မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းဢၼ်ပိုင်ႈဢိင်သူၼ်ႁႆႈၼႃးသေ ႁဵတ်းႁႃၵိၼ်လဵင်ႉတွင်ႉမႃးပၢၼ်သိုပ်ႇပၢၼ်။ ပီႈၼွင်ႉတႆးႁဝ်းၶႃႈၵေႃႈ မေႃဢဝ်ၶဝ်ႈၼဵဝ် ၶဝ်ႈႁၢဝ်ႉ မႃးမႃႇ မႃးၼိုင်ႈလေႃးထူဝ်ႇလႅင်သေ ႁဵတ်းပဵၼ်ၶဝ်ႈၼိုင်ႈထူဝ်ႇၸိူဝ်းၼႆႉ။ ၶဝ်ႈၼိုင်ႈထူဝ်ႇၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လႆႈမႃးၽတ်းၶဝ်ႈႁႄ မႃးၽတ်းၶဝ်ႈႁႄၵေႃႈ လိုၵ်ႉပႅတ်ႈ ဝၢင်းပႅတ်ႈ ပိူၵ်ႇသဵင်ႈသဵင်ႈႁႄ ၼႆၵေႃႈ ႁႂ်ႈဝႆႉၼႂ်းမေႃႈ ဝႆႉၼႂ်းမေႃႈၵေႃႈ ႁႂ်ႈၽတ်းထူႁႄ လိုၵ်ႉပႅတ်ႈ မၢၵ်ႇႁိၼ်မၢၵ်ႇသၢႆးႁႄ တွင်ႈၶႂ်ႈတူမ်ႈႁႄၼၼ်ႉၼႃႇၼေႃႈ။ ပေႃးဢဝ်ၶဝ်ႈႁၢဝ်ႉၶႅမ်ႉၶႅမ်ႉၼၼ်ႉၼႃႇ ၶဝ်ႈႁၢဝ်ႉလႆႈဝၢၼ်ႁႄ ဝႆႉၼၼ်ႉ ထူၵေႃႈ ဢဝ်ထူလႅင်မိူင်းၼၢႆးၶႅမ်ႉၼႃႇ။ ပေႃးၼိုင်ႈမွင်းႁဝ်းလုၵ်ႉသၽႆးႁႄၵေႃႈ ယူတ်း လၢင်ႉႁႆႈဢၼ်ၼႆႉ ပၢၼ်ႇႁႆႈဢၼ်ၼႆႉ ၵေႃႈႁူတ်းႁႄၵေႃႈ တၵ်းသႂ်ႇ တၵ်းသႂ်ႇၼႃႇၼေႃႈ။ ပေႃးတၵ်းသႂ်ႇၼႆၵေႃႈ ပေႃးပႂ်ႉသူၼ်းၾႆးႁႄ ပေႃးၶိုၼ်ႈၼႆၵေႃႈ ႁူတ်း ပေႃးႁူတ်းႁႄၵေႃႈ သႂ်ႇၵိူဝ်ဢွၼ်ႇႁႄ သႂ်ႇထူင်ႁႄၼႆၵေႃႈ ယုင်ႈႁႂ်ႈလုမ်ႈလုမ်ႈမၼ်းၼႃႇၼေႃႈ။ မၼ်းၶိုၼ်းႁူမ်ႇမႆႈႁႄ ပေႃးသမ်ႉတေပုင်ၵေႃႈ ၶိုၼ်းယုင်ႈ ၶိုၼ်းႁႄၵေႃႈ ထွၵ်ႇႁႄၼႂ်းတႅပ်းႁဝ်းႁႄၵေႃႈ ယုင်ႈႁႄၵေႃႈ သႂ်ႇၼႂ်းပုင်းႁဝ်းၼၼ်ႉၼႃႇ။ ၼင်ႇႁိုဝ်ၶဝ်ႈၼိုင်ႈထူဝ်ႇလႅင် တေပူၺ်ႇလီ တေထုၵ်ႇပၢၵ်ႇၵူၼ်းၵိၼ်မၼ်းၼၼ်ႉၵေႃႈ မိူဝ်ႈၽွင်းႁဝ်းႁဵတ်းၼၼ်ႉ တေလႆႈၾၢင်ႉသေ ႁဵတ်းၵႂႃႇၸွမ်းၶၵ်ႉၸွမ်းတွၼ်ႈမၼ်းၼႆၶႃႈ။ သုၵ်းမၼ်းဝႃႈ သုၵ်းဝႆႉသၢမ်ၼမ်ႉသီႇၼမ်ႉမၼ်းၼႃႇ ၵုင်ႇမိၼ်သူႈမၼ်းၼႃႇ ၶွင်သုၵ်းဝႆႉၵၢင်ၶမ်ႈ 6 မူင်းၼႆႉၼႃႇ။ ထူဝ်ႇပူၺ်ႇ ပေႃးထူဝ်ႇပူၺ်ႇၼႆၵေႃႈ ပိူၼ်ႈၵိၼ်တွင်ႉပိူၼ်ႈၵႂ်ႈပိူၼ်ႈလၢပ်ႇ ပေႃးႁဝ်းတူမ်ႈႁႄ ပေႃးသုၵ်းမူတ်းၼႆ ပိူၼ်ႈၵိၼ်တွင်ႉပိူၼ်ႈသမ်ႉၵႂ်ႈၼႆၵေႃႈ ပိူၼ်ႈသမ်ႉလၢပ်ႇၼၼ်ႉၼႃႇၼေႃႈ။ ႁႂ်ႈပိူၼ်ႈမႃးသိုဝ်ႉၵိၼ် ပိူၼ်ႈဝႃႈ ႁၢင်ႈလီမီးတီႈတႃ ၶွင်ဝၢၼ်မီးတီႈသူပ်းၼႆၼႃႇ ပေႃးၵိၼ်လႆႈပွင်ႇဝၢၼ် ပိူၼ်ႈၸွႆႈၼၼ်ႉၼႃႇၼေႃႈ။ ပေႃးႁဝ်းႁဵတ်းဢမ်ႇဝၢၼ်ၼႆၵေႃႈ ပိူၼ်ႈသိုဝ်ႉပွၵ်ႈၶွင်ပိူၼ်ႈမႃးထႅင်ႈၼၼ်ႉၼႃႇ။ ၶဝ်ႈၼိုင်ႈထူဝ်ႇၼႆႉ ၵမ်ႈၼမ်ပီႈၼွင်ႉတႆးႁဝ်း တေႁဵတ်းၶဝ်ႈၽွႆၽွင်းၵၢင်ၼႂ် ၵိၼ်ၵွၼ်ႇၵႂႃႇႁႆႈၵႂႃႇသူၼ်။ မၢင်ၸိူဝ်းၵေႃႈ တေၵိၼ်ၵပ်းၶၢင်ႇပွင်းလႄႈ ၼမ်ႉၼဵင်ႈၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၵေႃႈ ၵိၼ်ၵပ်းၶၢင်ႇပွင်းႁႄ တင်းထူဝ်ႇႁႄ သမ်ႉၵပ်းတင်းၶၢင်ႇပွင်းမီႇႁႄ ၼၼ်ႉဢႅပ်ႇၼၼ်ႉၼႃႇၼေႃႈ တင်းၼမ်ႉၼဵင်ႈၶူမ်ႇႁႄၼႆၵေႃႈ ၵိၼ်ၼၼ်ႉၼႃႇ။ ၵိၼ်ၵၢင်ၼႂ်ၼေႃႈ ပေႃးဝႃႈၵိၼ်ၵၢင်ၼႂ်ၼႆ ပေႃးဝႃႈႁဝ်းလုၵ်ႉၵႂႃႇႁႆႈၵႂႃႇသူၼ် ႁဝ်းသိုဝ်ႉမိူဝ်းဢၵျေႃႇၼႆၼႆၵေႃႈ မိူဝ်းတင်းၼမ်ႉၼဵင်ႈၶူမ်ႇႁႂ်ႈၵေႃႈၼင်ႈႁႂ်ႈၵိၼ်ႁႄ ပေႃးၵိၼ်ဢိမ်ႇမႃးၵေႃႈ ၵႂႃႇၵၢၼ်လႄႈၼႃႇၼေႃႈ ႁႂ်ႈၼၼ်ႉၼႆႉ ထုင်ႉသၢမ်တႆးၼႃႇ။ ဢေႃႈ သမ်ႉပဵၼ်တၢင်းၵိၼ်ၽိင်ႈထုင်းတႆးၼႆၵေႃႈ ပေႃးႁဝ်းၵိၼ်မိူင်းႁဝ်းၼႆၵေႃႈ မေႃပဵၼ်ႁၢင်ႈ မေႃပဵၼ်ယေႃးၵႃႇႁၢင်ႈၼၼ်ႉၼႃႇၼေႃႈ။ ႁဝ်းႁဵတ်းဝႆႉၶႅမ်ႉမႃးၼၼ်ႉၼႃႇ။